မိူဝ်ႈလဵဝ်ၵေႃႈ တေၵႂႃႇၵၢပ်ႇဝႆႈ ၽြႃးလူင် ဢမ်ႇၼၼ် ၽြႃးမၢႆမိူင်း ၵႃႈတီႈလွႆလူင်ဝဵင်းဢိၼ်းၼႆၶႃႈ။ ၼႆႉ တူၼ်ႈမွၵ်ႇၵမ်ၵေႃႇၶႃႈ။ ၶႃႈ မွၵ်ႇမၼ်းပဵၼ်သီၶၢဝ်ၶၢဝ်ၼႆႉၼႃႇ။ ၼႆႉ ႁဵတ်းယႃလႄႈၼႆႉ။ မွၵ်ႇမွင်းႁူၵ်ႈမႃးၼႆႉ မၼ်းၵဵပ်းႁႂ်ႈၶိုၼ်းတၢၵ်ႇၶၢႆၼႃႇ။ တူၼ်ႈၼႆႉၶႃႈ။ ၼႆႉၶႃႈ ပေႃးဝႃႈ ႁူၵ်ႈမႃးၵဵပ်း မိူင်းႁဝ်းလႆႈ ႁဝ်းၵေႃႈလႆႈၵဵပ်းၶၢႆၶႃႈၼႆႉ။ ၼႆႉၼႃႇ ၼႆႉၼႃႇ ႁဵတ်းယႃႈယႃလႆႈ မိူင်းႁဝ်းၵေႃႈလႆႈၵဵပ်းၶၢႆၶႃႈၼႃႇ။ မိူင်းႁဝ်းပဵၼ်လွၼ်ႉၶႃႈၼႃႇ။ ၼႆႉၼႃႇ မွၵ်ႇ ဢိူဝ်ႈ မၼ်းၼႆႉ ၼႆႉ ႁွင်ႈၶၢဝ်ၶၢဝ် ဢၼ်တိုၵ်ႉတုမ်ႇၵေႃႈမီး။ မၼ်းၼႆႉ ၶမ်ႈဢႅတ်ႇဢီႈၼေႃႈၼႆႉ မၼ်းလီၸိူင်ႉၼၼ်ၼႆႉ။